သၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 9 လိူၼ် 3 ပီ 2025 လိူၼ် 4 ၶိုၼ်ႈမႃး ဝၼ်းလႆႈယူႇ 11 ၶမ်ႈ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈၼိုင်ႈ ၶၢဝ်းယၢမ်း 1 မူင်း တေႃႇထိုင် 3 မူင်း ၼႂ်းဝတ်ႉပႃႇ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ တေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃဢၼ်ယွတ်ႈထမ်း ဢၼတ်ႉတၼႆႉၼႆ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇသႅင်လႅင်းၸႂ်တိူဝ်ႉ လွင်ႈဢၼတ်ႉတၼၼ်ႉၼႆၵေႃႈ ႁႂ်ႈႁဝ်း တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈဢွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆ။ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၼႆၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁူႉပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ပူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လွင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽုင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယိမ်ႉယိမ်ႉ ၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၵူဝ်တုၵ်ႉၶ မၼ်းၸိူၵ်ႈဢၼ်သုၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်မၼ်း၊ သုၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉၼႆႉ ယႃႇပေၶၢၼ်ႉ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဝူၼ်ႉၼမ်ၵႃႈလီၵႃႈၼၼ်ႉ ႁၼ်ၼမ်ၵႃႈလီၵႃႈၼၼ်ႉ။ တွင်းပေႃးၼင်ႈလပ်းတႃႁႃၵႂႃႇယဝ်ႉၼႆၵေႃႈ ႁိုင်ပေႃးႁၼ်ပေႃးထူပ်း ဢဝ်လွင်ႈတၢင်းလင် တီႈဢၼ်ႁဝ်းလႆႈထူပ်းၺႃးမႃး လွင်ႈၵူၼ်းၼႆႉ မွၼ်းသမ်ႉ ႁဝ်းလႆႈသင် ပိူၼ်ႈလႆႈသင် ႁဝ်းလႆႈသင် တူဝ်ႁဝ်းလႆႈသင် ၸိူဝ်းၼႆႉ ဢၼ်ႁဝ်းလႆႈမီးလွင်ႈတၢင်းသဝေႇၵတြႃး ဢၼ်ႁဝ်းလႆႈလွတ်ႈ ပဵၼ်လွတ်ႈတၢႆမႃး ၼႆႉၵေႃႈပဵၼ်ဝႃႈပဵၼ်ၵၢမ်ႇလီႁဝ်း ႁဝ်းယင်းတိုၵ်ႉမီးၵၢမ်ႇလီ ၵတ်ႉၵႃႈလႄႈ မိူဝ်ႈဝႃး မိူဝ်ႈသိုၼ်းပူၼ်ႉမႃးၼႆႉ ႁဝ်းဢမ်ႇတၢႆ။ မိူဝ်ႈလဵဝ်ၼႆႉ ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ပွင်ႇဝႃႈ ႁဝ်းယင်းမီးတိုဝ်ႉတၢင်း ၶၢဝ်းယၢမ်းဢၼ်ထၢင်ႇလီႁဵတ်းတၢင်းလီၼႆႉ ယင်းတိုၵ်ႉမီးတင်းၼမ်ၼႆလႄႈ ဢၼ်ၼၼ်ႉၵေႃႈ ဢဝ်ႁႅင်း ပဵၼ်ႁႅင်းသဝေႇၵတြႃးၶွင်ႁဝ်းၼင်ႇၵဝ်ႇ ဢၵျွင်းဝၼ်းလင်ပူၼ်ႉမႃး ႁဝ်းလႆႈထူပ်းလႆႈၺႃး တီႈလွင်ႈတၢင်းယၢပ်ႇၽိုတ်ႇ လွင်ႈတၢင်း လႆႈလွတ်ႈ ပဵၼ်လွတ်ႈတၢႆမႃး ၵေႃႈမႃးထိုင်မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉလႄႈၵေႃႈ ႁဝ်းယင်းလႆႈမႃးႁဵတ်းၵၢၼ်တြႃးၵၢၼ်လီယူႇၼႆၵေႃႈ ပွင်ႇဝႃႈမၼ်းပဵၼ် ၵၢမ်ႇႁဝ်းလီမႃး ၵၢမ်ႇႁဝ်းလီမႃးတႄႉတႄႉၼႆႉ ပေႃးဢမ်ႇပဵၼ်ၼၼ်ၼႆႉ ပေႃးႁဝ်းတၢႆယဝ်ႉၵေႃႈယဝ်ႉ ဢမ်ႇၸၢင်ႈမႃးႁဵတ်းထႅင်ႈ။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်ဢၼ်တႃႇတေႁဵတ်းၼႃႇ ၵၢၼ်တြႃး ဢၼ်ထွတ်ႈဢၼ်မႅၼ်ႈၼၼ်ႉၼႆႉ မၼ်းပဵၼ်ဢၼ် ႁဵတ်းလႆႈယၢပ်ႇ ထူပ်းလႆႈယၢပ်ႇ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ ၵေႃႈၸူဝ်ႈတီႈလႆႈမႃး ၸၢင်ႈတိုဝ်းၵမ်တြႃး လွင်ႈတၢင်းတၢႆဢၼ်ဝႃႈၼၼ်ႉ ယႃႇပေၵူဝ် ပေႃးမၼ်းၶႂ်ႈတၢႆၵေႃႈ ၵမ်းၵေႃႈတၢႆဢႃႈ ဢဝ်ၵႅၼ်ႇၶေႃးတၢႆ လႄႈသင် ၼွၼ်းလူတ်ႉတၢႆလႄႈသင် မၼ်းၶႂ်ႈတၢႆၸိူဝ်ႉၵေႃႈတၢႆဢႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉ ဢမ်ႇလွတ်ႈလႆႈဝႃႈ ယူႇၼိူဝ်ၵၢင်ႁၢဝ်ၵေႃႈ ဢမ်ႇလွတ်ႈဝႃႈ ယူႇၼႂ်းထမ်ႈၼႂ်းႁူးၵေႃႈ ဢမ်ႇလွတ်ႈဝႃႈ ယူႇၼႂ်းၼမ်ႉပၢင်ႇလၢႆႇလူင်ၼႆႉၵေႃႈ ဢမ်ႇလွတ်ႈၼင်ႇၵဝ်ႇဝႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်း ဢၼ်ႁဝ်းလႆႈႁဵတ်းဝႆႉ ၵၢမ်ႇဢၼ်ႁဝ်းလႆႈႁဵတ်းဝႆႉ ဢၵျွင်းဝၼ်းလင် ႁဝ်းႁဵတ်းသင်ဝႆႉ ႁဝ်းဢမ်ႇႁူႉ။ ၵွပ်ႈပိူဝ်ႈၼၼ်ၼႆႉ မိူဝ်ႈဢၼ်မၼ်းယင်းပႆႇတၼ်းမႃး ယွၼ်းၼီႈႁဝ်းၼၼ်ႉၼႆႉၵေႃႈ ႁဝ်းလူဝ်ႇၶတ်းၸႂ် ပူၼ်ႉဢွၼ်တၢင်းမၼ်းၼၼ်ႉၼႃႇ။ ပေႃးႁဝ်းပူၼ်ႉဢွၼ်တၢင်းမၼ်းၼႆႉ မၼ်းမိူၼ်ႁိုဝ်ဝႆႉ ပေႃးဝႃႈဢၵျူဝ်း ဢၵုသူဝ်ႇၵၢမ်ႇႁၢႆႉ မၼ်းပႆႇသူင်ႇၽွၼ်းဢၵျူဝ်း တူဝ်ၼၼ်ႉၼႆႉ မိူၼ်ႁဝ်းၵႂႃႇၽိတ်းဢုပတေႇ ၵူတ်းမၢႆဝၢၼ်ႈမိူင်း မိူင်းထႆးၼႆႉ ႁဝ်းသမ်ႉၶၢမ်ႈမႃးမိူင်းႁဝ်းၵေႃႈ ႁဝ်းၵေႃႈလွတ်ႈလႅဝ်းဢႃႈ။ ၽႂ်ဢမ်ႇၸၢင်ႈႁဵတ်းထၢင်ႇႁဝ်းၼၼ်ႉ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်ဢၼ်မၼ်းတေတတ်းၵၢမ်ႇလႆႈၼၼ်ႉၼႆႉ မၼ်းပဵၼ်ၵၢၼ်ဝိပသ်သၼႃႇ။ ဢၼ်လမ်ႇလွင်ႈမၼ်းတႄႉတႄႉၼၼ်ႉ ၵၢၼ်တေတတ်းၵၢမ်ႇဢၵုသူဝ်ႇၼႆႉ ၵၢမ်ႇလမ်ၼၼ်ႉ ၵၢမ်ႇတေဢွၼ်ႁဝ်းလူင်းတၢင်းတႂ်ႈၼၼ်ႉ ဢၼ်ၼႆႉ ႁဝ်းမႃးႁဵတ်းၵၢၼ်တြႃးၵေႃႈ ၵွပ်ႈပိူဝ်ႈ လူဝ်ႇပိၵ်ႉဢပႄႇသီႇၽုမ်ႇမိ ယဝ်ႉၵေႃႈ လူဝ်ႇပိုတ်ႇၽၵ်းတူၼိပ်ႉပၢၼ်ႇ ဢမ်ႇၸႂ်ႈဝႃႈ တေလႆႈၶဝ်ႈၼိပ်ႉပၢၼ်ႇၵမ်းလဵဝ် လိပ်းလိပ်း ဢမ်ႇၸႂ်ႈၼင်ႇၵဝ်ႇ။ တီႈၵႄႇသုတ်းမၼ်းၵေႃႈ ႁဝ်းလူဝ်ႇပိၵ်ႉဢပႄႇသီႇၽုမ်ႇမိၼၼ်ႉႁႂ်ႈလႆႈဢႃႈ။ ပေႃးႁဝ်းပိၵ်ႉလႆႈ ႁဝ်းၵတ်းယဵၼ်သၢမ်းသႃႇ။ ၵွပ်ႈပိူဝ်ႈၼၼ်ၼႆႉ ဢဝ်လွင်ႈဢၵျွင်းသင်ၼႆႉ ပေႃးထိုင်ၶိင်ႇၶႃႈ ၶၢဝ်းယၢမ်းမၼ်းတေတၢႆၼႆႉ ယူႇတီႈလႂ်ၵေႃႈတၢႆဢႃႈ မၼ်းဢမ်ႇလွတ်ႈလႆႈ။ ပေႃးၶၢဝ်းယၢမ်းမၼ်း ၽေးမရၼမၼ်းမႃး ဢၵုသူဝ်ႇၵၢမ်ႇမၼ်း သူင်ႇၽွၼ်းဢၵျူဝ်းမႃးၼႆႉ ဢမ်ႇမီးၽႂ်လွတ်ႈလႆႈဢႃႈ။ မၼ်းတိုၼ်းတေလႆႈထူပ်းလႆႈၺႃးမၢၼ်ႇမၢၼ်ႇဝႃႈ။ ၵွပ်ႈပိူဝ်ႈၼၼ်ၼႆႉ ဢိင်ပိုင်ႈလူၺ်ႈလွင်ႈတၢင်း ပဵၼ်မဵဝ်းႁိုဝ် ယူႇတီႈလႂ် ယူႇၼႂ်းထမ်ႈၵေႃႈတေလႆႈ ဢမ်ႇလွတ်ႈၼၼ်ႉၼႃႇ ၵၢမ်ႇမၼ်းဝႃႈၼၼ်။ ယူႇၼိူဝ်ၵၢင်ႁၢဝ်ၵေႃႈဢမ်ႇလွတ်ႈ ယူႇၼႂ်းၼမ်ႉမႁႃႇသမုတ်ႉတရႃႇၵေႃႈဢမ်ႇလွတ်ႈ ဢၼ်ဝႃႈၼၼ်။ ဢဝ်လွင်ႈဢၵျွင်းဢၼ်လႂ်ၼႆႉ မိူဝ်ႈဝုၼ်ၶမ်းၽြႃးပဵၼ်ၸဝ်ႈႁဝ်း တင်းယိုဝ်း တိုၵ်ႉယူႇသဝ်းၼႂ်းၵျွင်းၸေႇတဝုၼ်ႇ မိူင်းသႃႇဝတ်ႉထိ ဢၼႃႇထပိၼ်ႇတိၵသထေး လႆႈလူႇဝႆႉၼၼ်ႉ ၸွင်ႇမီးၸဝ်ႈရႁၢၼ်းၶဝ်ၼႆႉ ပေႃးဝႃႈၸမ်ၶဝ်ႈဝႃႇမႃးယဝ်ႉၼႆၵေႃႈ လႆႈၸဝ်ႈလႆႈပႃးလႆႈၼႆၵေႃႈ မႃးဝႆႈသႃၽြႃးပဵၼ်ၸဝ်ႈဢေႃႈလႄႈ။ ၵွပ်ႈပိူဝ်ႈတီႈမိူင်းသႃႇဝတ်ႉထိၼႆႉ ၵူၼ်းမၼ်းၵေႃႈၼမ် သင်ႇၶႃႇၵေႃႈသမ်ႉၼမ် မၢင်ၵေႃႉၼႆႉ သမ်ႉၶႂ်ႈၵႂႃႇယူႇ ႁဵတ်းၵၢၼ်တြႃး ၵတ်းၵတ်းယဵၼ်ယဵၼ် မိူၼ်ႁဝ်းမႃးႁဵတ်းၵၢၼ်မိူဝ်ႈလဵဝ်ၼႆႉၼႃႇ။ ၵေႃႈၼႂ်းဝၢၼ်ႈၼႂ်းဝဵင်းၼႂ်းမိူင်းဝၢၼ်ႈၼႆႉ လူတ်ႉၵေႃႈၼမ် ၵႃးၵေႃႈၼမ် ၵူၼ်းၵေႃႈၼမ် ၵၢၼ်သုၵ်ႉသၵ်ႉၵေႃႈမၼ်းၼမ်ၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇဢႃႈ။ မိူဝ်ႈၵၢပ်ႈၼၼ်ႉၼၼ်ႉ ၵူၼ်းလူႇၵူၼ်းတၢၼ်း ၵူၼ်းမႃးထွမ်ႇတြႃးၼႆႉ ပေႃးဢူၼ် ပေႃးပဵၼ်ပွႆးပဵၼ်လၢမ်းၵၼ်ဝႆႉဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၵူၼ်းဢၼ်ၶႂ်ႈၸႂ်လီ ၵတ်းယဵၼ်ယဵၼ်ၼႆႉ တေႁႃတြႃးဢၼ်ထွတ်ႈဢၼ်မျၢတ်ႈၼၼ်ႉ မၢင်ၵေႃႉၶဝ်ၸိူၵ်ႈဢၼ်ၵတ်းယဵၼ်ၼၼ်ႉၼႃႇ။ ဢွင်ႈတီႈဢၼ်ဝႃႈၼၼ်ႉ မၼ်းမီးလၢႆတီႈလၢႆၸိူဝ်ႉလၢႆလွင်ႈလၢႆပိူင်ဝႃႈ။ ဢွင်ႈတီႈတီႈဢၼ်ႁဝ်းလႆႈယူႇၼၼ်ႉ မၼ်းယၢပ်ႇၽိုတ်ႇ ဢၼ်လီယူႇသွင်ပိူင်ၼႆႉ ဢၼ်ဢမ်ႇလီယူႇသွင်ပိူင်ဝႃႈ ၼႆၽြႃးပဵၼ်ၸဝ်ႈႁေႃးဝႆႉ။ ဢၼ်ဢမ်ႇလီယူႇသွင်ပိူင်ၼႆႉ ပဵၼ်ႁိုဝ် ၵတ်းပူၼ်ႉတီႈ မႆႈပူၼ်ႉတီႈ ႁိၼ်ႉၵေႃႈလိူင်ႇ ယုင်းၵေႃႈလိူင်ႇ တူဝ်မီးပိတ်ႉမီးၵွင်ႉၵေႃႈလိူင်ႇ ၸႂ်ၵေႃႈဢမ်ႇၼိမ် သမႃႇထိၵေႃႈဢမ်ႇမီး ၺၢၼ်ႇပိၺ်ႇၺႃႇၵေႃႈဢမ်ႇၵိူတ်ႇ လွင်ႈဢႃႇႁႃႇရတၢင်းၵိၼ်ၵေႃႈဢမ်ႇမိူၼ်ၸႂ်။ ၵွၼ်ႇတေထၢမ်တြႃးၼႆႉၵေႃႈ တႃႇတေၽႄႇသိၼ်ပၼ်ႁဝ်းလွင်ႈတြႃးၼႆႉၵေႃႈဢမ်ႇမီးၼၼ်ႉ ယႃႇပေယူႇၵမ်းလဵဝ်ဢႃႈ။ ၶိုဝ်းပၢႆႈတင်းၶိုၼ်း ပၢႆႈတင်းဝၼ်းၵမ်းလဵဝ်ဢႃႈ ပေႃးလႆႈထူပ်းၸိူင်ႉၼၼ် မၼ်းသၢင်ႇထုၵ်ႇဝႃႈ တီႈမဵဝ်းၼၼ်ႉ။ ၵေႃႈလႆႈသွင်မႃးၼႆႉ ပတ်ႉၸယသီႇပိူင်သီႇပႃးၵေႃႈ တဵမ်ထူၼ်ႈ ဢမ်ႇၵတ်းပူၼ်ႉ ဢမ်ႇမႆႈပူၼ်ႉ ၵူၺ်းၵႃႈ ၸႂ်ဢမ်ႇၼိမ် ၺၢၼ်ႇပိၺ်ႇၺႃႇဢမ်ႇၵိူတ်ႇ။ ၵေႃႉဢၼ်တေတွင်ႈထၢမ်တြႃးၵေႃႈဢမ်ႇမီးၼႆ ၺၢၼ်ႇပိၺ်ႇၺႃႇၵေႃႈဢမ်ႇမီးၼႆ ယႃႇပေသေလၢႆယူႇဝႃႈ။ မၼ်းသုၵ်ႉသၵ်ႉဝႃႈ ၶိုဝ်းၶၢႆႉယၢႆႉတီႈမၼ်းၼႆဝႃႈ။ ၵေႃႈလႆႈသၢမ်မႃးၼႆႉ ဢွင်ႈတီႈ တီႈၵတ်းပူၼ်ႉ တီႈမႆႈပူၼ်ႉ တီႈလွင်ႈယူႇလွင်ႈသဝ်းၵေႃႈ ပေႃးယူႇပေႃးၵိၼ်ၵႂႃႇၸိူင်ႉၼၼ် ၵူၺ်းၵႃႈ ၸႂ်သမ်ႉၼိမ် သမႃႇထိသမ်ႉလႆႈ ၺၢၼ်ႇပိၺ်ႇၺႃႇၵေႃႈသမ်ႉၵိူတ်ႇ ၵေႃႉဢၼ်တၢၼ်ႇႁဝ်းတေထၢမ်တြႃးၼၼ်ႉၵေႃႈ မီးဝႆႉယူႇၼႆၸိုင် ႁႂ်ႈယိူၼ်ႉၼႆလႆႈယူႇၵႂႃႇဝႃႈ။ လွင်ႈၵိၼ်လွင်ႈယူႇလွင်ႈသဝ်းၼၼ်ႉ မၼ်းဢမ်ႇၸႂ်ႈပဵၼ်ဢၼ်ယႂ်ႇဝႃႈ။ ပေႃးႁဝ်းတေႃႇတႄႉလႆႈယူႇလႆႈသဝ်းလႆႈၵိၼ်ၵႂႃႇ ဢဝ်ဢသၢၵ်ႈသၢႆၸႂ်ႁဝ်းယူႇၵႂႃႇၵေႃႈယဝ်ႉၵူၺ်းၼႆဝႃႈ။ ၼၼ်ႉၵေႃႈတေလႆႈယိူၼ်ႉၼႆလႆႈယူႇၵႂႃႇဝႃႈ။ ဢၼ်ၼႆႉတီႈလီယူႇၼိုင်ႈ။ ၵေႃႈၼႆ တီႈလီယူႇတီႈသွင်ၼႆႉ ပတ်ႉၸယသီႇပိူင်သီႇပႃးၵေႃႈတဵမ်ထူၼ်ႈ ၸႂ်ၵေႃႈၼိမ် သမႃႇထိၵေႃႈၵိူတ်ႇ ၺၢၼ်ႇပိၺ်ႇၺႃႇၵေႃႈမီးလႆႈ လွင်ႈယူႇလွင်ႈသဝ်း လွင်ႈယႃႇတီႇဢုတု လွင်ႈသၽႃႇဝၵေႃႈ ဢမ်ႇမႆႈပူၼ်ႉ ဢမ်ႇၵတ်းပူၼ်ႉ ယုင်းဢမ်ႇမီးလိူင်ႇ ႁိၼ်ႉဢမ်ႇမီးလိူင်ႇ တူဝ်မီးၵွင်ႉမီးပိတ်ႉၵေႃႈဢမ်ႇမီးၼႆ ပေႃးၸိူင်ႉၼၼ်ၼႆ ႁႂ်ႈယူႇတေႃႇၸူဝ်ႈ ယႃႇပေၶၢႆႉၼင်ႇလႂ်ဝႃႈ ၼႆ ၽြႃးပဵၼ်ၸဝ်ႈႁေႃးဝႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢွင်ႈတီႈဢၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈဢွၼ်တၢင်းၶဝ်ႈဝႃႇၼၼ်ႉ ၸဝ်ႈသင်ႇၶႃႇရႁၢၼ်းၶဝ် လၢႆမူႇလၢႆၸုမ်း မႃးယွၼ်းၶေႃႈတြႃးၽြႃးပဵၼ်ၸဝ်ႈႁဝ်း ၼင်ႇႁိုဝ်လႄႈ တေၵႂႃႇၵျၢင်ႉတြႃးဝိပသ်သၼႃႇ ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶဝ်ႈဝႃႇ 3 လိူၼ်ၼႆႉ မႃးယွၼ်းၶႂၢင်ႉၵႂႃႇ လၢႆမူႇလၢႆၸုမ်းၼႆႉ။ မၢင်ၵေႃႉၵေႃႈ ယူႇၸွမ်းထိူၼ်ႇၸွမ်းပႃႇ၊ မၢင်ၵေႃႉၵေႃႈ ယူႇၸွမ်းၼႄၸၢပ်ႈလႅၼ်လိၼ် ၽင်ႇၼမ်ႉ ၽင်ႇမႄႈၼမ်ႉ ၸိူဝ်းၼႆႉ ဢွၼ်ၵၼ်ၵႂႃႇ ၼႂ်းႁူၺ်ႈၼႂ်းလွႆ ၼႂ်းထမ်ႈၼႂ်းႁူး တီႈၸမ်ဝၢၼ်ႈၸမ်ၶူင်ႇ။ ၵေႃႈၼႆ ပေႃးထိုင်ဢွၵ်ႇဝႃႇမႃးယဝ်ႉၼႆ ၵေႃႉလႂ်ၵေႃႉၼၼ်ႉၵေႃႈ သမ်ႉၶိုၼ်းဢွၼ်ၵၼ်ပွၵ်ႈမႃးၶိုၼ်းဝႃႈ၊ ဢွၼ်ၵၼ်ပွၵ်ႈမႃးၸိူင်ႉၼႆ မႃးၵၼ်ႇတေႃးၽြႃးပဵၼ်ၸဝ်ႈႁဝ်းဝႃႈ။ ၵွပ်ႈပိူဝ်ႈတြႃးပဵၼ်ၸိူင်ႉႁိုဝ် ၽႂ်လႆႈထူပ်း ၽႂ်လႆႈၺႃးၸိူင်ႉႁိုဝ်ၼႆၵေႃႈ ၶႂ်ႈမႃးလဝ်ႈၼႄၽြႃးပဵၼ်ၸဝ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ လုၵ်ႉမႃးလၢႆမူႇလၢႆၸုမ်းဢႃႈ။ ၸဝ်ႈသင်ႇၶႃႇၸုမ်းၼိုင်ႈၼႆႉ လုၵ်ႉဢဝ်တီႈထိူၼ်ႇတီႈပႃႇယႂ်ႇလူင်မႃးၼႆႉ လုၵ်ႉမႃးသမ်ႉမႃးႁၼ်ယူႇ ၼူၵ်ႉတူဝ်ၼိုင်ႈၼႆႉ မိၼ်ၶိုၼ်ႈၼိူဝ်ၵၢင်ႁၢဝ်ဝႃႈ။ ၵူၺ်းၵႃႈ မိူဝ်ႈၶၢဝ်းယၢမ်းၶဝ်မႃးထိုင်ဝၢၼ်ႈၼၼ်ႉ ၵွပ်ႈပိူဝ်ႈၵူၼ်းဝၢၼ်ႈၼႆႉၵေႃႈ သမ်ႉၽိတ်ႈပၢင်းၸဝ်ႈသင်ႇၶႃႇၶဝ်ဝႆႉဝႃႈ ဢေႃႈ ၶႅၼ်းတေႃႈၸဝ်ႈႁဝ်း လိုဝ်ႈသဝ်းဝႆႉတီႈၼႆႈၵွၼ်ႇၶႃႈ၊ ၶႃႈႁဝ်းၶဝ်တေၵၢပ်ႈသွမ်းဢေႃႈ။ ပေႃးၵၢပ်ႈသွမ်းၵၢင်ၼႂ်ၸဝ်ႉဢေႃႈၼႆၵေႃႈ ဢေႃႈ ပေႃးထိုင်ၵၢင်ဝၼ်းမႃး ၶႃႈပေႉၶဝ်တေႁၢင်ႈႁႅၼ်းတႃႇတေလူႇထႅင်ႈၶႃႈဢေႃႈၼႆ ၶႅၼ်းတေႃႈၸဝ်ႈႁဝ်း ႁပ်ႉတၢင်းလူႇၵမ်းၼႆ။ ၵွပ်ႈပိူဝ်ႈၼၼ်ၼႆ ႁႂ်ႈၸဝ်ႈၶဝ် လိုဝ်ႈသဝ်းဝႆႉတီႈၼႂ်းသႃလႃး ၼႂ်းၵၢင်ဝၢၼ်ႈၼႆႉၵမ်းၼိုင်ႈၶႃႈ၊ ၶႃႈၶဝ်တေဢွၼ်ၵၼ်ႁဵတ်း ဝႄႇဝေႇၸႃႉ ႁဵတ်းၶဝ်ႈႁဵတ်းၽၵ်းၼႆလႄႈ တေၵၢပ်ႈလူႇပၼ်ဢေႃႈၼႆဝႃႈ။ ၶဝ်ၵၢင်ႉၵၢင်ႉႁဵတ်းၼၼ်ႉၼႃႇ သုမ်ၾႆးႁဵတ်းၽိုၼ်းႁဵတ်းလူ မီးႁိူၼ်းၼိုင်ႈသမ်ႉ ၼူၵ်ႉၵေႃႈသမ်ႉမိၼ်မႃးၸပ်းၸပ်းဝႃႈ။ ဢၼ်ၼၼ်ႉမၼ်းၵေႃႈၼႅတ်ႈႁဵတ်းၼႃႇလႄႈ ၵွပ်ႈပိူဝ်ႈၾႆးမၼ်းလုၵ်ႉၼႃႇလႄႈ ဢၼ်ၶဝ်ဢဝ်ၵႂႃႇလွင်တီႈမေႃႈၼိုင်ႈ ဢၼ်တီႈမၼ်းပဵၼ်ႁဵတ်းပဵၼ်ၶူၺ်ႇဝႆႉၼၼ်ႉ ၶူၺ်ႇၾႆး ၶူၺ်ႇဢၼ်တီႈပိူၼ်ႈဢဝ်မေႃႈၼိုင်ႈဝၢင်းဝႆႉတၢင်းၼိူဝ်ၼၼ်ႉ ၾႆးမၼ်းႁႅင်းပူၼ်ႉတီႈၼႃႇလႄႈ ၼမ်ႉမၼ်းၽွတ်ႈပူၼ်ႉတီႈၼႃႇလႄႈ ဢဝ်မၼ်းသဵၼ်ၶိုၼ်ႈၵႂႃႇ လုၵ်ႉပဵၼ်ၾႆးၶိုၼ်ႈၵႂႃႇၼိူဝ်ၵၢင်ႁၢဝ်ဢႃႈ။ ပေႃးၶိုၼ်ႈၵႂႃႇၼိူဝ်ၵၢင်ႁၢဝ်ၵေႃႈ ၼူၵ်ႉဢၼ်တီႈမိၼ်ယူႇၼိူဝ်ၵၢင်ႁၢဝ်ၼႆႉ ဢဝ်ၵႂႃႇသုပ်းၶေႃးမၼ်းလီလီဝႃႈ ဢဝ်တၢႆပႅတ်ႈဝႃႈၼႆ။ ဢၼ်ၼႆႉၵေႃႈ မၼ်းပဵၼ်ဢၼ်ထူးသၢၼ်းဢၼ်ၼိုင်ႈဢႃႈ။ ၸဝ်ႈရႁၢၼ်းၶဝ်ႁၼ်ၼၼ်ႉ ဢူဝ်း ပီႇတိဢၢမ်းၼေႃႈ ႁဵတ်းသင်လႄႈ မၼ်းမႃးၺႃးၵၼ် မၼ်းမႃးသုပ်းၺႃးၵၼ်လီလီၼေႃႈ ၼႆဝႃႈ။ ၼႆႉၵေႃႈ ၶဝ်ၵေႃႈတွင်းဝႆႉဝႃႈ ၵမ်းၼႆႉ ထႅင်ႈၸုမ်းၼိုင်ႈၼၼ်ႉၼႆႉ ၶဝ်မီးယူႇၸဵတ်းၵေႃႉဝႃႈ။ ဢၼ်ၼႆႉ ၶဝ်လုၵ်ႉတီႈႁူၺ်ႈတီႈလွႆမႃး သမ်ႉမႃးၺႃးထမ်ႈႁူးဢၼ်ၼိုင်ႈ မိူၼ်ၼင်ႇထမ်ႈႁဝ်းၸိူဝ်းၼႆႉၼင်ႇၵဝ်ႇယဝ်ႉ။ လုၵ်ႉဢဝ်တီႈႁဝ်းဝႃႈ ပိူင်တႅၵ်ႈမၼ်းၵေႃႈ လုၵ်ႉဢဝ်တီႈလွႆမေႃးလူင်းမႃး ထမ်ႈယၢမ်းလူင်းမႃးၸိူဝ်းၼႆႉၵေႃႈဝႃႈၵႃႈ ႁဝ်းဝႃႈ။ ပေႃးမႃးႁွတ်ႈၸွတ်ႇထိုင်တီႈထမ်ႈႁဝ်းၼႆႉ မႃးယွၼ်းလိုဝ်ႈသဝ်းတီႈဢၼ်ၸဝ်ႈ လိုဝ်ႈသဝ်းဝႆႉဢွၼ်တၢင်းၼႆႉ မၼ်းၵေႃႈဝႃႈ ဢေႃႈ တီႈယူႇတီႈသဝ်း တီႈၽၵ်းတီႈလိုဝ်ႈၶႃႈၶဝ် ဢမ်ႇမီးၶႃႈ၊ တၢင်းၼွၵ်ႈၼႆႉ တီႈထမ်ႈၼႆႉမီးယူႇဢေႃႈ။ ပေႃးၸဝ်ႈၶဝ်ယူႇလႆႈသဝ်းလႆႈၼႆၵေႃႈ ၶႅၼ်းတေႃႈ ၽိတ်ႈပၢင်းၸဝ်ႈၶဝ် လိုဝ်ႈသဝ်းဝႆႉတီႈၼႂ်းထမ်ႈၶႃႈ ၼႆဝႃႈ။ ၵေႃႈၼႆ ပေႃးယူႇယူႇမႃး ပေႃးထိုင်ၵၢင်ၶိုၼ်းမႃးၼႆႉ မၢၵ်ႇႁိၼ်ၼႆႉ လုၵ်ႉတီႈလႂ်မႃး ဢမ်ႇႁူႉဝႃႈ၊ မႃးပိၵ်ႉႁူးထမ်ႈဝႆႉ ဢမ်ႇၸၢင်ႈဢွၵ်ႇဝႃႈ။ ၼႂ်းၶၢဝ်းတၢင်း 6 ဝၼ်းဝႃႈ 7 ဝၼ်းဝႃႈ ပိူၼ်ႈမႃးၸွႆႈၵၼ်ၸိုဝ်ႉ ၼႂ်းဝၢၼ်ႈၼႂ်းၶူင်ႇ သွင်သၢမ်သီႇဝၢၼ်ႈ မႃးၸွႆႈၵၼ်ၵူၺ်ႉၸိုဝ်ႉၵေႃႈ ဢမ်ႇဢွၵ်ႇဝႃႈ မၢၵ်ႇႁိၼ်ၼႆႉ။ ပေႃးထိုင် 7 ဝၼ်းမႃး ဢွၵ်ႇႁင်းၵူၺ်းမၼ်းဝႃႈ မၢၵ်ႇႁိၼ်ၼႆႉ။ ဢၼ်ၼႆႉၵေႃႈ မၼ်းပဵၼ်ဢၼ်လီဢၢမ်းဢၼ်ၼိုင်ႈဝႃႈ။ ၸဝ်ႈရႁၢၼ်းၶဝ်ၼႆႉ ပေႃးယွမ်းမူတ်းဝႃႈ ပေႃးပိူၼ်ႈဢမ်ႇလႆႈၵိၼ်သင်ၼၼ်ႉၼႃႇ ၼႂ်းၶၢဝ်းတၢင်း 7 ဝၼ်းၼႆႉ။ ဢၼ်ၼႆႉၵေႃႈ ပိူင်ၼိုင်ႈဝႃႈ ၶဝ်ၵေႃႈဢဝ်မီးဝႆႉၼႂ်းၸႂ်လႄႈ။ ၵမ်းၼႆႉ ထႅင်ႈသၢမ်မႃးၼႆႉ ၸဝ်ႈရႁၢၼ်းၶဝ် လုၵ်ႉဢဝ်တီႈၼမ်ႉပၢင်ႇလၢႆႇမႃးဝႃႈၼႆ ၶီႇႁိူဝ်းသၢင်ႇၽေႃးလူင်မႃးလႄႈ။ ၵမ်းၼႆႉ ယူႇယူႇ ႁိူဝ်းၼႆႉ တိုၵ်ႉလႅၼ်ႈယူႇၼႂ်းၵၢင်ၼမ်ႉလူင် ၼမ်ႉမႁႃႇသမုတ်ႉတရႃႇလူင်ၼၼ်ႉ ၵေႃႈ ႁိူဝ်းၼႆႉ ၵိုင်ႉၵၢင်ႉၵိုတ်းပႅတ်ႈဝႃႈ။ ပေႃးႁိူဝ်းၵိုင်ႉၵၢင်ႉၵိုတ်းပႅတ်ႈယဝ်ႉၼႆၸိုင် ၶဝ်ၵေႃႈၸင်ႇတေမႃးလၢမ်းတူၺ်းဝႃႈ ၸိုဝ်ႈၵေႃႈ မၼ်းပဵၼ်ၵူၼ်းတီႈဢမ်ႇလီ ၵူၼ်းႁဵတ်းမိူၵ်ႈႁဵတ်းဢမ်ႇလီဢမ်ႇလိူင်ႇ မၼ်းယူႇၼႂ်းႁိူဝ်းႁဝ်းၼႆႉ ၼႆဝႃႈ တေလႆႈၸူၵ်းတူၺ်း ၼႆဝႃႈ ၸူၵ်းမေးတူၺ်းဝႃႈ ပေႃးၺႃးၵေႃႉလႂ်ၵေႃႈ ၵေႃႉၼၼ်ႉၼႆႉ တေလႆႈဢဝ်ၸူမ်ၼမ်ႉပႅတ်ႈ ၼႆဝႃႈ။ ၵေႃႈၼႆ ပေႃးၸူၵ်းၵႂႃႇၸူၵ်းမႃး သမ်ႉမႃးၺႃးမေးၸဝ်ႈႁိူဝ်းဝႃႈ မေးၸဝ်ႈႁိူဝ်းၵေႃႈ သမ်ႉႁၢင်ႈလီၼႃႇဝႃႈ။ ၶဝ်ၵေႃႈသမ်ႉတေဢၢၼ်းၼႃႇၵႂႃႇ ပွၵ်ႈလဵဝ်ၼႆႉ မၼ်းဢမ်ႇၸႂ်ႈယဝ်ႉ ၸူၵ်းတူၺ်းထႅင်ႈလႄႈ ႁဵတ်းၵႂႃႇႁဵတ်းမႃး ၸူၵ်းထိုင်သွင်ပွၵ်ႈၵေႃႈ ယင်းတိုၵ်ႉမႃးၺႃးမၼ်းယူႇဝႃႈ။ ၵေႃႈၼႆ ပေႃးထိုင်သၢမ်ပွၵ်ႈမႃးၵေႃႈ သမ်ႉမႃးၺႃးမၼ်းယူႇ ဢမ်ႇၸၢင်ႈႁဵတ်းၸိူင်ႉဝႃႈ။ ၵမ်းၼႆႉ ၸဝ်ႈႁိူဝ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉ ၵွပ်ႈပိူဝ်ႈပဵၼ်မေးမၼ်းယဝ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉ။ ပေႃးဢမ်ႇပဵၼ်ၼၼ်ၼႆ တေဢွၼ်ၵၼ်တၢႆတင်းသဵင်ႈယဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၵေႃႈၸင်ႇတေ တိုတ်ႉဢဝ်ၶူဝ်းလဵင်း ၶူဝ်းငိုၼ်း ၶူဝ်းၶမ်း တီႈဢၼ်မီးၵႃႈမီးၶၼ်ၼႆႉ ဢဝ်ဢွၵ်ႇဝႆႉဝႃႈ။ ၵမ်းၼႆႉၵေႃႈ သဵင်ႁွင်ႉသဵင်ႁႆႈမၼ်းၼႆႉ ပေႃးဢမ်ႇလီထွမ်ႇလီလူ ဢမ်ႇလီတူၺ်းသေဢိတ်းဝႃႈ သဵင်ဢၼ်မၼ်းလႆႈႁွင်ႉလႆႈႁႆႈ မၼ်းၵူဝ်တၢႆၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၶဝ်ၵေႃႈၸင်ႇတေဢဝ်ၸိူၵ်ႈမတ်ႉမၼ်းၼႆလႄႈ ဢဝ်မၢၵ်ႇႁိၼ် သႂ်ႇမေႃႈလႄႈ မၢၵ်ႇႁိၼ်သႂ်ႇဝႆႉၼႂ်းမၼ်း မၢၵ်ႇၵူဝ်မၼ်းၽူးမႃးလႄႈ ၵူဝ်ယိူၼ်ႉလႆႈၼၼ်ႉၼႃႇ ၼင်ႇပေႃးတေၸူမ်တၢႆၵႂႃႇၼၼ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး။ ပေႃးပဵၼ်ၼၼ်မႃး ဢဝ်ဝိုတ်ႉတူၵ်းၵႂႃႇၵေႃႈ ဢဝ်တင်းမေႃႈမၢၵ်ႇႁိၼ်ၼၼ်ႉ ဝိုတ်ႉၸူမ်လူင်းၵႂႃႇ ဢဝ်တၢႆပႅတ်ႈ ၸူမ်ၼမ်ႉမႁႃႇသမုတ်ႉတရႃႇ ၼမ်ႉပၢင်ႇလၢႆႇပႅတ်ႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ႁိူဝ်းၼႆႉ ၸင်ႇတေၸၢင်ႈလႅၼ်ႈဝႃႈ ၸင်ႇတေၵႂႃႇလႆႈဝႃႈ။ မၼ်းပဵၼ်ၸိူင်ႉၼႆဝႃႈ ၸဝ်ႈသင်ႇၶႃႇရႁၢၼ်းၶဝ်ၵေႃႈ ထူပ်းမႃး။ ၵမ်းၼႆႉ ပေႃးထိုင်မႃး ၶဝ်သၢမ်မူႇသၢမ်ၸုမ်း သမ်ႉမႃးထူပ်းၺႃးၵၼ် တီႈၵၢင်တၢင်းဢၼ်ၼႆႉ ဢွၼ်ၵၼ်မႃးဝႆႈသႃ ထိုင်ပုတ်ႉထၶမ်းၽြႃးပဵၼ်ၸဝ်ႈ။ ပုတ်ႉထၶမ်းၽြႃးပဵၼ်ၸဝ်ႈ ၸင်ႇတေတွင်ႈတၵ်ႉၶဝ်ၼၼ်ႉၼႃႇ လုၵ်ႈႁၵ်ႉၵဝ်ပဵၼ်ႁိုဝ်လႃႇ ၵေႃႈႁႃတြႃးမႃး တီႈၼႂ်းထိူၼ်ႇၼႂ်းပႃႇတီႈၼႆႈ တီႈႁိမ်းၼမ်ႉၼႄၸၢတ်ႈတီႈၼႆႈ တီႈၼႂ်းႁူၺ်ႈၼႂ်းလွႆၼႆႉ ပဵၼ်ႁိုဝ် သူမီးလွင်ႈၸိုဝ်ႈၸွင်ႇၵတ်းယဵၼ် လွင်ႈဝေႇယႃႇဝဵတ်ႉၸ ၸွင်ႇတွင်ႈတဵမ်ထူၼ်ႈ လွင်ႈၵျၢင်ႉတိုဝ်းၵမ်တြႃးသူလူး ပဵၼ်ႁိုဝ်ၽွင်ႈ ၽြႃးပဵၼ်ၸဝ်ႈၵေႃႈ သမ်ႉတွင်ႈထၢမ်ၶဝ်။ ပေႃးပဵၼ်ၼၼ်ၵေႃႈ ၶဝ်ၶႂ်ႈလၢတ်ႈၼႃႇ ဢၼ်ၶဝ်လႆႈထူပ်းလႆႈၺႃးမၼ်းၼၼ်ႉ ၶႂ်ႈလၢတ်ႈၸိူင်ႉႁိုဝ်ၼႆၵေႃႈ ဢၼ်ၸုမ်းဢၼ်တီႈၵႂႃႇႁၼ်တီႈၼူၵ်ႉ တီႈမၼ်းမိၼ်ယူႇၼိူဝ်ၵၢင်ႁၢဝ်လႄႈ ၶူၺ်ႇၾႆးဢၼ်တီႈ ၶိုၼ်ႈၵႂႃႇၼိူဝ်လင်ၶႃးၼႆႉၵေႃႈ သုပ်းဢဝ်လီလီလႄႈ ဢဝ်ၼူၵ်ႉမၼ်းတၢႆပႅတ်ႈလႄႈ ပိူင်ၼိုင်ႈဝႃႈ။ ၵမ်းၼႆႉ ထႅင်ႈၸုမ်းၼိုင်ႈ သမ်ႉၶႂ်ႈလဝ်ႈၼႄဝႃႈ ႁဵတ်းသင်လႄႈ ၶႃႈၶဝ်မႃးလိုဝ်ႈဝႆႉတီႈထမ်ႈၼၼ်ႉ မၢၵ်ႇႁိၼ်လူင်မႃးပိၵ်ႉ ၸိူဝ်းၵေႃႈဢမ်ႇႁူႉဝႃႈ။ ဢဝ်ၶႃႈၶဝ်ယူႇပဵၼ် 6 ဝၼ်း 7 ဝၼ်းၼႆႉ ၸင်ႇတေဢွၵ်ႇမႃးလႆႈဝႃႈ။ ဢၼ်ၼႆႉသွင်ဝႃႈ။ ၵေႃႈၼႆႉသၢမ်မႃးၼႆႉ ထိုင်ၶႃႈၶဝ်ၶီႇႁိူဝ်းမႃးၼၼ်ႉၼႆႉ ၸွင်ႇတေမီး ႁိူဝ်းၼႆႉၵေႃႈ ၵိုင်ႉၵၢင်ႉၵိုတ်းယူႇၼႂ်းၵၢင်ၼမ်ႉလူင်ၼၼ်ႉလႄႈ ၵွပ်ႈပိူဝ်ႈၼၼ်လႄႈ ၸင်ႇတေမႃးၸူၵ်းမေးၵၼ်တူၺ်းလႄႈ သမ်ႉၵႂႃႇၺႃးမေးၸဝ်ႈႁိူဝ်းထိုင်သၢမ်ပွၵ်ႈလႄႈ ၵွပ်ႈပိူဝ်ႈၼၼ်လႄႈ ထိုင်တေဢဝ်မေးၸဝ်ႈႁိူဝ်းၸူမ်လူင်းၵႂႃႇယဝ်ႉၼႆလႄႈ ႁိူဝ်းၼႆႉၸွင်ႇတေၸၢင်ႈဢွၵ်ႇမႃးဢေႃႈၼႆ မၼ်းမီးလွင်ႈၸိူင်ႉၼႆၶႃႈ။ ၶႃႈပႄႉၶဝ် လႆႈထူပ်းလႆႈၺႃးမၼ်းၼႆႉ ဢၵျွင်းဝၼ်းလင်မၼ်းပဵၼ်ႁိုဝ်ၶႃႈ။ ၶႅၼ်းတေႃႈ ဝုၼ်ၶမ်းၽြႃး ဝုၼ်ၶမ်းသပ်ႉပၺ်ႇၺုတၺၢၼ်ႇ ၽြႃးပုတ်ႉထ ၽြႃးပဵၼ်ၸဝ်ႈႁဝ်း ၶႅၼ်းတေႃႈ မီးမဵတ်ႉတႃႇမႁႃႇၵရုၼႃႇလႄႈ တဵတ်ႈၼႄၶႃႈၶဝ် ႁေႃးၼႄၶႃႈၶဝ်ၽွင်ႈၶႃႈလူးၼႆ။ ၵွပ်ႈပိူဝ်ႈၺၢၼ်ႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ႁူႉလႆႈသဵင်ႈသဵင်ႈၼႃႇ။ ၵူၼ်းၵေႃႉလႂ်ႁဵတ်းသင်ဝႆႉ ပေႃးတၢႆသမ်ႉတေၵႂႃႇပဵၼ်သင်၊ ဢၵျွင်းဝၼ်းလင်ႁဵတ်းသင်ဝႆႉ ဢၼႃႇၵၢတ်ႈၼႆႉသမ်ႉတေၵႂႃႇပဵၼ်သင်ၼႆ ၵႅၼ်ႇၸဝ်ႈႁူႉၼႃႇ။ ၽြႃးပဵၼ်ၸဝ်ႈၸင်ႇတေဝႃႈ ၵွပ်ႈပိူဝ်ႈမၼ်းမီးဢၵျွင်းဢၼ်ဢမ်ႇလီ ဢၵုသူဝ်ႇဢၼ်ဝႃႈၼၼ်ႉ မၼ်းမိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈႁဝ်း ဝႃႈ ၵႂႃႇယူႇ ဝီၼိူဝ်ၵၢင်ႁၢဝ်ၵေႃႈဢမ်ႇပူၼ်ႉဝႃႈ၊ ယူႇၼႂ်းထမ်ႈၼႂ်းႁူးၼႆႉၵေႃႈဢမ်ႇပူၼ်ႉဝႃႈ၊ ယူႇၼႂ်းၼမ်ႉပၢင်ႇလၢႆႇလူင်ၼႆႉၵေႃႈဢမ်ႇပူၼ်ႉဝႃႈ။ ပေႃးထိုင်ၶိင်ႇၵၢမ်ႇ ဢၵုသူဝ်ႇၵၢမ်ႇမၼ်းပၼ်ၽွၼ်းဢၵျူဝ်းမႃးၼၼ်ႉ ဢမ်ႇမီးၽႂ်လွတ်ႈ ဢမ်ႇမီးၽႂ်ဝႄႉႁႄႉလႆႈၼႆ။ လွင်ႈတၢင်းတီႈဢၼ် ၼူၵ်ႉတီႈဢၼ်မၼ်းဝိၼ်ၵႂႃႇလႄႈ ၵႂႃႇသုပ်းၼၼ်ႉ ၵွပ်ႈပိူဝ်ႈဢၵျွင်းဝၼ်းလင် ၼႂ်းမိူင်းသႃႇဝတ်ႉထီႇၼၼ်ႉ ၼႂ်းမိူင်းပႃႇရႃႇၼသီႇၼၼ်ႉၼႆႉ မၼ်းမီး ၵူၼ်းႁဵတ်းၼႃးၵေႃႉၼိုင်ႈဝႃႈ။ ၵူၼ်းႁဵတ်းၼႃးၵေႃႉၼိုင်ႈၼႆႉ မၼ်းထႆၼႃးလႄႈ ၵွပ်ႈပိူဝ်ႈမၼ်းလေႃးၽပူၼ်ႉတီႈပူၼ်ႉတၢင်းၼၼ်ႉလႄႈ မၼ်းၸႂ်ႉၵၢႆးမၼ်းၼၼ်ႉ ထႆႁႆႈထႆၼႃး ဢဝ်တင်းဝၼ်းတင်းဝၼ်းၼႃႇ၊ ထိုင်ၶိင်ႇလိုဝ်ႈၵေႃႈဢမ်ႇပၼ်လိုဝ်ႈ ထိုင်ၶိင်ႇၵိၼ်ၵေႃႈဢမ်ႇပၼ်ၵိၼ်ၼၼ်ႉၼႃႇ၊ ၵၢႆးၵေႃႈမၼ်းၵေႃႈၶိူဝ်းမႃးလူး ဢမ်ႇမီးႁႅင်းဢဝ်ၼႃႇ။ ပေႃးမၼ်းဢမ်ႇမီးႁႅင်းယဝ်ႉၼႆၵေႃႈ မၼ်းဢမ်ႇၶႂ်ႈၵႂႃႇၵမ်းၼႆႉ၊ ၽတ်ႉၸိုဝ်ႈၵေႃႈလႆႈ ႁွင်ႉၸိုဝ်ႈၵေႃႈလႆႈ မၼ်းဢမ်ႇၶႂ်ႈမိူဝ်း ၵွပ်ႈပိူဝ်ႈမၼ်းဢမ်ႇမီးႁႅင်းယဝ်ႉ။ မၼ်းၵေႃႈသမ်ႉဢမ်ႇပၼ်ၵိၼ် ၼမ်ႉၵေႃႈဢမ်ႇပၼ်ၵိၼ် ယိူဝ်ႈယႃႈၵေႃႈဢမ်ႇပၼ်ၵိၼ် ၵွပ်ႈပိူဝ်ႈၶႂ်ႈဢဝ်ၸႂ်မၼ်းဝႃႈၼၼ်ၼႃႇ။ မၼ်းထိုင်ၶိင်ႇၶႃႈၶၢဝ်းယၢမ်းလိုဝ်ႈၵေႃႈဢမ်ႇပၼ်လိုဝ်ႈလႄႈ မၼ်းၸႂ်လမ်ၼႃႇလႄႈ ပေႃးမၼ်းပဵၼ်ၸိူင်ႉၼၼ်လႄႈ မၼ်းၶႂ်ႈႁူႉၼမ်ႉမၼ်းၵႂႃႇၼႆ မၼ်းၸင်ႇလႆႈၵႂႃႇ ၵဵၼ်ဢဝ်ၽိူင်းၼၼ်ႉ ဢဝ်ၵွင်ႈသႂ်ႇတီႈၶေႃးမၼ်းၼႆလႄႈ ဢဝ်ၾႆးၸုတ်ႇဝႃႈ။ ပေႃးဢဝ်ၾႆးၸုတ်ႇၾႆးၽဝ်ယဝ်ႉၼႆၵေႃႈ ၵၢႆးတူဝ်ၼၼ်ႉၼႆၵေႃႈ ဢဝ်တၢႆထင်တီႈပႅတ်ႈ။ ၵွပ်ႈပိူဝ်ႈဢၵုသူဝ်ႇဢၼ်ၼႆႉလႄႈ မၼ်းၵေႃႈလႆႈမႃးၶၢမ်ႇ လွင်ႈတၢင်းဢၵုသူဝ်ႇ တီႈမၼ်းလႆႈႁဵတ်းဝႆႉၼၼ်ႉ တၢႆယဝ်ႉၵႂႃႇတူၵ်းၼရၢႆးလိူဝ်သေၼၼ်ႉ ၵိူတ်ႇၶိုၼ်ႈမႃး ပဵၼ်သင်သေၵေႃႈယဝ်ႉယႃႇ ပဵၼ်သတ်းတူဝ်လႂ်သေဢမ်ႇဝႃႈ ပဵၼ်ၵူၼ်းသေဢမ်ႇဝႃႈ မၼ်းၵေႃႈတေလႆႈၺႃးၼၼ်ႉတိၵ်းတိၵ်းဝႃႈ။ ယူႇယူႇၵေႃႈ ၵိုင်ႉၵၢင်ႉ မၢင်ပွၵ်ႈၵေႃႈ ပိူၼ်ႈဢဝ်မၼ်းၽဝ်ပႅတ်ႈၼႆ၊ မၢင်ပွၵ်ႈၵေႃႈ မိူၼ်ၼင်ႇၾႆးလႄႈ ၶဝ်ႈမႃးသုပ်းမၼ်းၸိူင်ႉၼၼ်ၼႆ ၵွပ်ႈပိူဝ်ႈဢၵုသူဝ်ႇၵၢမ်ႇမၼ်းလႆႈႁဵတ်းဝႆႉလႄႈပဵၼ် ၼႆဝႃႈ။ ဢၼ်ၼၼ်ႉၵေႃႉၼိုင်ႈဝႃႈ။ ၵေႃႉၼႆႉသွင်မႃးၼႆႉ ဢၼ်တီႈ ဢၼ်မၼ်းၸူမ်လူင်းၼမ်ႉပၢင်ႇလၢႆႇၼၼ်ႉ ဢၼ်ပဵၼ်ၵေႃႉမေးၸဝ်ႈႁိူၼ်းၼၼ်ႉ တၢင်းလင်ပူၼ်ႉမႃး မိူဝ်ႈဢွၼ်တၢင်းၵွၼ်ႇပူၼ်ႉမႃးၼၼ်ႉၼႆႉ ဢၼ်ၼၼ်ႉၵေႃႈ ယူႇၼႂ်းမိူင်းပႃႇရႃႇၼသီႇၼင်ႇၵဝ်ႇဢႃႈ။ ၶဝ်ၵေႃႈပဵၼ်ၵူၼ်းႁဵတ်းႁႆႈႁဵတ်းၼႃးၼင်ႇၵဝ်ႇ၊ ၵူၼ်းႁဵတ်းႁႆႈႁဵတ်းသူၼ်ၼၼ်ႉၼႃႇ။ ၵေႃႈၼႆ ပေႃးႁဵတ်းႁႆႈႁဵတ်းသူၼ် မၼ်းသမ်ႉမီးမႃတူဝ်ၼိုင်ႈဝႃႈ။ မႃတူဝ်ၼိုင်ႈၼႆႉ ပေႃးၵႂႃႇတၢင်းလႂ် လႅၼ်ႈၸွမ်းမၼ်းတိၵ်းတိၵ်းဝႃႈ ႁၵ်ႉၸဝ်ႈမၼ်းၼၼ်ႉၼႃႇ။ ၵေႃႈၼႆ ပိူၼ်ႈသမ်ႉၵိူဝ်ႉၼၼ်ႉၼႃႇ။ ဢၼ်ဝႃႈမၼ်းပဵၼ်မႄႈၽၢၼ်း ဝႃႈမၼ်းပဵၼ်မႄႈႁႃၼိူဝ်ႉႁႃတူဝ်ထိူၼ်ႇ ဝႃႈႁင်းမၼ်းဢမ်ႇလီဢမ်ႇငၢမ်းၼၼ်ႉၼႃႇ မၼ်းၵေႃႈဢမ်ႇပေႃးထွမ်ႇလႆႈလႄႈ မၼ်းၵေႃႈတိုၼ်းဢမ်ႇၸိူၵ်ႈမႃၼၼ်ႉသေဢိတ်းဝႃႈ မၼ်းတိုၼ်းဢမ်ႇပၼ်ၼႃႈလီသေဢိတ်းဝႃႈ မႃၼႆႉ။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်မႃးၼႆႉ မၼ်းၵေႃႈလီဢၢႆပိူၼ်ႈမႃး မၼ်းၵေႃႈဝူၼ်ႉၼႂ်းၸႂ်ဝႃႈ မႃတူဝ်ၼႆႉ ပေႃးၵေႃႈဢမ်ႇဢဝ်တၢႆၼႆႉ ဢမ်ႇယဝ်ႉ ၵေႃႈလီဢၢႆယွၼ်ႉမၼ်းၼႃႇ ၵႂႃႇတၢင်းလႂ်ၵေႃႈ မိူဝ်းၸွမ်းၵဝ်တိၵ်းတိၵ်းၼႆႉ ပိူၼ်ႈသမ်ႉၵိူဝ်ႉ ပိူၼ်ႈသမ်ႉဝႃႈႁင်းၵဝ်ၼႆႉ ၵဝ်လီဢၢႆၼႃႇၼႆႉ။ မႄႈမႃၼၼ်ႉၼႃႇ မႃၸွမ်းမႄႈ မႄႈၸွမ်းမႃၼၼ်ႉၼႃႇ ၵႂႃႇၸွမ်းၵၼ်တိၵ်းတိၵ်းၼၼ်ႉ ၵႂႃႇတၢင်းလႂ်ၵေႃႈ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႆ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃးသွင်သၢမ်ၸၢတ်ႈၼၼ်ႉ သမ်ႉယၢမ်ႈပဵၼ်ၽူဝ်မၼ်းဝႃႈ။ ၵွပ်ႈပိူဝ်ႈၼၼ်ၼႆ မၼ်းၵေႃႈတိတ်းမေးမၼ်းၼၼ်ႉၼႃႇ တေႃႇမႃးပဵၼ်သတ်ႉတဝႃႇၵေႃႈ ယင်းတိုၵ်ႉမႃးယူႇၸမ်ၵၼ်ယူႇ ၵေႃႈမၼ်းႁူႉလႆႈၼၼ်ႉၼႃႇၼေႃႈ။ သတ်ႉတဝႃႇဢၼ်ဝႃႈၼၼ်ႉ ႁဝ်းယၢမ်ႈပဵၼ်သင်ၵၼ်မႃး ဝႃႈၼၼ်ႉ ႁူႉလႆႈလူး။ မၢင်ပွၵ်ႈ ႁဝ်းမီးမႃမီးမႅဝ်းၵေႃႈ ယၢမ်ႈပဵၼ်ၽူဝ်ပဵၼ်မေး ႁဝ်းၵေႃႈဢမ်ႇၸၢင်ႈဝႃႈလႆႈၼႃႇ ၸွင်ႇဝႃႈ ယႃႇပေႁဵတ်းႁင်းၶဝ်ၼၼ်ႉ ၵူဝ်မၼ်းပဵၼ်ဢပျၢတ်ႈၵုသူဝ်ႇ တၢင်းဢမ်ႇလီၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈၸင်ႇလႆႈၶိုင်ပွင်ၵၢၼ်ဝႃႈ မီးဝၼ်းၼိုင်ႈၼႆႉၼႆ မၼ်းယၢမ်ႈဢုပ်ႇၸွမ်းမႃၼၼ်ႉလီႁေပွၵ်ႈဝႃႈ။ ၵမ်းၼႆႉ ပွၵ်ႈၼႆႉ မၼ်းၵေႃႈႁွင်ႉမႃမႃး ႁွင်ႉမႃးလီ မႃၼၼ်ႉၵေႃႈၸူမ်းၼႃႇဝႃႈ ပေႃးဝႃႈၸဝ်ႈမၼ်းလၢတ်ႈတေႃႇၵေႃႈ ႁၢင်မၼ်းပေႃးသၼ်ႇၵႂႃႇသၼ်ႇမႃးဝႃႈ ပၼ်မၼ်းၵိၼ်ၶဝ်ႈလီလီၵေႃႈ လူပ်ႈႁူဝ်မၼ်းၼႆႉ ဢဝ်ၸိူၵ်ႈမတ်ႉၶေႃးမၼ်းလီလီ မၼ်းၵေႃႈဢမ်ႇႁူႉၼႃႇ။ ပေႃးဢဝ်ၸိူၵ်ႈမတ်ႉၶေႃးၵေႃႈ ဢွၼ်ၵႂႃႇတီႈၾင်ႇၼမ်ႉ။ ပေႃးဢွၼ်ၵႂႃႇၾင်ႇၼမ်ႉယဝ်ႉၼႆၵေႃႈ ဢဝ်ၸိူၵ်ႈၼၼ်ႉ မတ်ႉမေႃႈ သႂ်ႇၶဝ်ႈသႂ်ႇၽၵ်းမၼ်းၼႆၵေႃႈ ဢဝ်မၢၵ်ႇႁိၼ်သႂ်ႇ ယဝ်ႉၵေႃႈ တင်းမႃတင်းမေႃႈၼႆႉ ဝိုတ်ႉတူၵ်းၼမ်ႉၵႂႃႇဝႃႈ။ ပေႃးၸူမ်ၵႂႃႇၼႆ မႃၼႆႉတၢႆပႅတ်ႈဝႃႈ။ ၵွပ်ႈပိူဝ်ႈဢၵုသူဝ်ႇဢၼ်ၼၼ်ႉၼႆႉ မၼ်းၵႂႃႇတူၵ်းၼရၢႆးယဝ်ႉ ဢမ်ႇၵႃးၼႆ သမ်ႉပွၵ်ႈၶိုၼ်းမႃးၵိူတ်ႇပဵၼ်ၵူၼ်းၵေႃႈ ပိူၼ်ႈဢဝ်မၼ်းတူၵ်းၼမ်ႉၼႆႉ ဢမ်ႇႁူႉၵီႇပွၵ်ႈၵီႇလၢႆပွၵ်ႈလၢႆၵမ်းယဝ်ႉဝႃႈၼၼ်။ ၼႆၵေႃႈ ပိူဝ်ႈဢၵျွင်းဝၼ်းလင်လႆႈႁဵတ်းဝႆႉဝႃႈ။ ယူႇၼႂ်းၼမ်ႉၵေႃႈ ဢမ်ႇပူၼ်ႉၼင်ႇၵဝ်ႇဢႃႈ။ ၵႃႈၼႆႉ သၢမ်မႃးၼႆႉ လွင်ႈတၢင်းဢၼ်ၶဝ် ၸဝ်ႈရႁၢၼ်းၶဝ်ၸဵတ်းပႃးၼၼ်ႉ မိူဝ်ႈၸၢတ်ႈလင်ပၢၼ်ၵွၼ်ႇၼႆႉၵေႃႈ သမ်ႉယူႇၼႂ်းမိူင်းပႃႇရႃႇၼသီႇၼင်ႇၵဝ်ႇဢႃႈ၊ ပဵၼ်လုၵ်ႈဢွၼ်ႇလဵင်ႉၵႂၢႆးဝႃႈ။ ၶဝ်ဢွၼ်ၵၼ်ၵႂႃႇလဵင်ႉၵႂၢႆးၼၼ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်ၵႂၢႆးထႆၼႃးလူးၼေႃႈ၊ ပိူၼ်ႈလဵင်ႉၵႂၢႆးလဵင်ႉသင် ဢွၼ်ၵၼ်ၵႂႃႇလဵင်ႉတီႈလဵဝ် ၵႂႃႇလၢႆလၢႆတီႈလၢႆလၢႆတၢင်းၼၼ်ႉၼႃႇ။ ပေႃးယိူဝ်ႈယႃႈမၼ်း ၵႂႃႇလဵင်ႉတီႈၼိုင်ႈ မၼ်းဝူတ်ႈယဝ်ႉ မၼ်းဢွၵ်ႇၶၢႆႉၵႂႃႇတၢင်ႇတီႈ သင်ၸိူဝ်းၼႆႉၵႃႈ။ ၵေႃႈၼႆ ယူႇယူႇ ၶဝ်သမ်ႉလဵၼ်ႈၵေႃႉၵၼ်ၼႆလႄႈ ၵႂႃႇလဵင်ႉၵႂၢႆးလႄႈ ႁၼ်လႅၼ်းဝႃႈ၊ ႁၼ်လႅၼ်းၼႆ ၵၢၼ်ယူႇ ၶဝ်လိုပ်ႈဝႃႈၼႆ ၶဝ်တေယပ်ႉမၼ်းဝႃႈ၊ မၼ်းၵေႃႈသမ်ႉၵူဝ်လႄႈ လႅၼ်ႈၶဝ်ႈၸုမ်ပူၵ်ႇဝႃႈ။ ပေႃးလႅၼ်ႈၶဝ်ႈၸုမ်ပူၵ်ႇယဝ်ႉၼႆ ၶဝ်ႁဵတ်းၸိူဝ်းသေၸိူဝ်း မၼ်းၵေႃႈဢမ်ႇဢွၵ်ႇမႃး။ ပေႃးပဵၼ်ၼၼ် ၶဝ်ပိၵ်ႉပႅတ်ႈဝႃႈ ႁူးၸုမ်ပူၵ်ႇၼၼ်ႉ ဢမ်ႇပၼ်ဢွၵ်ႇဝႃႈ။ ပေႃးပဵၼ်ၼၼ်ၼႆ ပေႃးယဝ်ႉ ႁဝ်းၵွႆႈမႃးဢဝ်မၼ်းၼႆ မိူဝ်ႈၽုၵ်ႈမႃးၼႆ ထိုင်မိူဝ်ႈၽုၵ်ႈမႃးၼႆ မၼ်းဢမ်ႇၸႂ်ႈယဝ်ႉလူး။ မိူဝ်ႈၽုၵ်ႈမႃးၼႆ ၶဝ်သမ်ႉလူဝ်ႇၶၢႆႉၵႂႃႇလဵင်ႉတၢင်ႇတီႈယဝ်ႉၼႃႇ ၵႂၢႆးၼၼ်ႉ။ ႁဵတ်းၵႂႃႇႁဵတ်းမႃး ၵႂႃႇတၢင်းဢွၵ်ႇပွင်ႇတၢင်းတူၵ်း ၵႂႃႇတၢင်းႁွင်ႇပွင်ႇတၢင်းၸၢၼ်း ထိုင်ပွၵ်ႈမႃးၶိုၼ်း 7 ဝၼ်းယဝ်ႉၼႆ ၶဝ်ၸင်ႇလႆႈမႃးၶုၵ်းၸႂ်လႆႈၸုမ်ပူၵ်ႇ လွၼ်ပူၵ်ႇ တီႈဢၼ်ၶဝ်လႆႈပိၵ်ႉဝႆႉၼၼ်ႉ။ ပေႃးပဵၼ်ၼၼ် ၶဝ်မႃးပိုတ်ႇဢွၵ်ႇဝႃႈ။ ပေႃးၶဝ်မႃးပိုတ်ႇဢွၵ်ႇၼႆ လႅၼ်းၼႆႉ ၵၢၼ်ဢွၵ်ႇမႃးၼႆႉ ပေႃးယွမ်မူတ်း ပေႃးဢမ်ႇမီးၼိူဝ်ႉမီးၼင်ဝႃႈ မီးၵၢၼ်ၼင်ႁေႃႇလုၵ်ႇၵူၺ်းဝႃႈ ၼိူဝ်ႉၼႆႉႁႅင်ႈမူတ်းဝႃႈ။ ၶဝ်ၵေႃႈလီလူၵႂႃႇ ဢလူဝ်း မိူဝ်းလွၼ်ႉၼႃႇ ႁဝ်းဢမ်ႇႁဵတ်းသင်မိူဝ်းယဝ်ႉဝႃႈ။ သင်ဝႃႈလႅၼ်းတူဝ်ၼၼ်ႉတၢႆ ၶဝ်သမ်ႉတေလႆႈတၢႆၼင်ႇၵဝ်ႇဝႃႈ။ ၼၼ်ႉ ၸဝ်ႈရႁၢၼ်းၵေႃႈ ၵွပ်ႈပိူဝ်ႈၶဝ်ဢမ်ႇဢဝ်လႅၼ်းတၢႆ ၶဝ်ဢမ်ႇတၢႆၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၶဝ်ၵေႃႈလႆႈႁပ်ႉဢၵျူဝ်း ဢပျၢတ်ႈတၢင်းၽိတ်း တီႈလႆႈႁဵတ်းဝႆႉၼၼ်ႉၵေႃႈ ဢမ်ႇႁူႉၵႃႈႁိုဝ်ဝႃႈ လၢႆၽဝၸၢတ်ႈပၢၼ်ဝႃႈ။ တေႃႇထိုင်မႃးပဵၼ်ရႁၢၼ်းၼႆႉၵေႃႈ ယင်းလႆႈမႃးထူပ်းမႃးၺႃးၼၼ်ႉၼႃႇ။ ယူႇၼႂ်းထမ်ႈၼႂ်းႁူးၼႆႉၵေႃႈ ဢမ်ႇပူၼ်ႉလႆႈဝႃႈ။ ၵွပ်ႈပိူဝ်ႈ ၸဝ်ႈလုၵ်ႈဢွၼ်ႇၸဵတ်းၵေႃႉၼႆႉ မႃးပဵၼ်ၸဝ်ႈရႁၢၼ်းၶဝ်ၼႆႉ ၸဵတ်းပႃးၼႆႉ ၼႆဝႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉမၼ်းလီၵူဝ်ၼႃႇဝႃႈ။ ႁဝ်းႁဵတ်းသင်ဝႆႉၵေႃႈ မၼ်းဢမ်ႇႁၢႆလၢႆၵႂႃႇတၢင်းလႂ်ဝႃႈ၊ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးထိုင်ၶိင်ႇၶႃႈၶၢဝ်းယၢမ်း ပေႃးတေတၢႆမႃးၼႆႉ ပေႃးၵၢမ်ႇမၼ်းသူင်ႇၽွၼ်းဢၵျူဝ်းမႃးၼႆႉ ဢမ်ႇမီးၽႂ်ဝႄႉႁႄႉႁပ်ႉတပ်ႉလႆႈ၊ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉလႆႈ။ ၵွပ်ႈပိူဝ်ႈၼၼ် မိူဝ်ႈဢၼ်မၼ်းယင်းပႆႇတၼ်းမႃးထိုင်ႁွတ်ႈထိုင်တူဝ်ႁဝ်းၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်တၼ်းဢွၼ်တၢင်းမၼ်း။ ၵွပ်ႈပိူဝ်ႈၼၼ် ဢၼ်ၵၢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁႂ်ႈႁဝ်းလႆႈပွႆႇၽႃႈဝၢင်းၼႂ်းၶၼ်ႇထႃႇႁႃႈပိူင် လူႇပၼ်ၽြႃးတြႃးသင်ႇၶႃႇ ယုပ်ႈၼၢမ်ႇၶၼ်ႇထႃႇၼႆႉ ပီၼိုင်ႈမႃးၵေႃႈယဝ်ႉ ဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်ၼေႃႈ ဢၼတ်ႉတ။ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်ၼေႃႈ ဢၼတ်ႉတ။ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်ၼေႃႈ ဢၼတ်ႉတ။ ႁဵတ်းၸိူင်ႉၼႆၵေႃႈ တေၽိတ်း။ ထမ်းမီးႁဝ်းပေႃးႁၼ် ႁၼ်တုၵ်ႉၶ၊ ထမ်းၸႂ်ႁဝ်းပေႃးႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼိုင်ႈ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။